ဢမ်းၼၢတ်ႈသိုၵ်း တီႈမိူင်းတႆး ၺႃးတိၵ်ႉယွပ်းဝႆႉ မွၵ်ႈ 20 ပၢႆ။ ဝၢႆးသေ တပ်ႉမတေႃႇသိုၵ်းမၢၼ်ႈ သိမ်းဢမ်းၼၢတ်ႈ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 2 ပီ 2021 ၼႆႉၼႆသေ မီးလွင်ႈၶွမ်ႈၶတ်းၼႄၵၢင်ၸႂ် သိုင်ႇတိူင်းမိူင်းႁူမ်ႈတုမ်ပတ်းပိုၼ်ႉ မၢင်ၸိူဝ်းဢွၵ်ႇမႃးၼႄၵၢင်ၸႂ်ၼိူဝ်တၢင်း မၢင်ၸိူဝ်း ၸိူဝ်းပဵၼ်ၶႃႈႁၢပ်ႇၵၢၼ်ၶုၼ်ၼႂ်းလုမ်းၸႂ် ၼႂ်းႁူင်းႁဵၼ်း ႁူင်းယႃ ၸိူဝ်းၼႆႉၵေႃႈ ဢမ်ႇၵႂႃႇႁဵတ်းၵၢၼ်သေ ၼႄၵၢင်ၸႂ်။ ဢၼ်ပဵၼ်ပလိၵ်ႈႁၢၼ်လႂ် တပ်ႉသိုၵ်းလႂ်ၼႆၵေႃႈ ၵႂႃႇႁႃတိၵ်ႉယွပ်းၵူၼ်းသၢၼ်ၶတ်းၼႄၵၢင်ၸႂ် ၼႂ်းၵႃႈၵူၼ်းၸိူဝ်းဢၼ်ၺႃးတိၵ်ႉယွပ်းၼၼ်ႉ တီႈမိူင်းတႆးၼႆႉ မီးပႃးၵူၼ်းၵဵင်းတုင် ၼမ်ႉၸၢင် ၶူဝ်လမ် ၵုၼ်ႁဵင် ၵႃလိ လႃႈသဵဝ်ႈလႄႈ တၢင်ႉယၢၼ်း တင်းသဵင်ႈမွၵ်ႈ 20 ပၢႆယူႇယဝ်ႉ။ ၵူၼ်းၼုမ်ႇၵဵင်းတုင်ၵေႃႉၼိုင်ႈ လၢတ်ႈၼႄၸုမ်းငဝ်းႁၢင်ႈသဵင်တႆးဝႃႈ တီႈၵဵင်းတုင် ၺႃးတိၵ်ႉယွပ်းဝႆႉသၢမ်ၵေႃႉ၊ ၵေႃႉၼိုင်ႈပဵၼ်ၶူးသွၼ်ပရႁိတ ၸိုဝ်ႈႁွင်ႉၼၢင်းသႅင်လႃႇ၊ မၼ်းၼၢင်းၼႆႉ ၺႃးယွပ်းမိူဝ်ႈဝၼ်းထီႉ 8၊ ထႅင်ႈသွင်ၵေႃႉသမ်ႉ ပဵၼ်ၸၢႆးဝုၼ်းတိပ်ႉလႄႈ ၵူၼ်းၼုမ်ႇၵေႃႉၼိုင်ႈ။ ၶဝ်ၺႃးယွပ်းမိူဝ်ႈဝၼ်းထီႉ 11 ယၢမ်းဝၢႆးဝၼ်း ပလိၵ်ႈႁၢၼ်ၶဝ်မႃးတီႉဢဝ်ၵႂႃႇတီႈႁိူၼ်း။ ဢၼ်ပဵၼ်ၵူၼ်းၼုမ်ႇၼၼ်ႉတႄႉ ၶဝ်ဝႃႈဢႃႇယုပႆႇထိုင် 18 လႄႈ ပွႆႇပၼ်ၶိုၼ်းမိူဝ်ႈႁူဝ်ၶမ်ႈၼႆယဝ်ႉ။ ဢၼ်လႆႈႁူႉဝႆႉၼႆႉၵေႃႈ ၽူႈယိင်းၵေႃႉ ၵူၼ်းၸၢႆးၼႆႉသွင်ၵေႃႉ။ ဢေႃႈ တႃႇၵေႃႉၼိုင်ႈတႄႉၵေႃႈ ပဵၼ်လုၵ်ႈဢွၼ်ႇၼႆႉၵေႃႈ ပွႆႇမႃးၶိုၼ်းၼႃႇ။ တႃႇၵေႃႉၼႆႉပဵၼ်ၸၢႆးဝုၼ်းတိပ်ႉၼႃႇ ၸၢႆးဝုၼ်းတိပ်ႉ။ ၼၢင်းယိင်းထႅင်ႈၵေႃႉၼၼ်ႉ မၼ်းပဵၼ်သြႃႇမႃႉၼၢင်းသႅင်လႃႇ။ ဢၼ်သြႃႇမႃႉၼၢင်းသႅင်လႃႇၼႆႉၵေႃႈ မၼ်းတေၺႃးယွပ်းမိူဝ်ႈဝၼ်းထီႉ 8 ဢေႃႈ။ ဢၼ်မိူဝ်ႈၼႆႉလႆႈၺႃးယွပ်းသွင်ၵေႃႉ ဢေႃႈ ၶၢဝ်းယၢမ်းမွၵ်ႈ 12 မူင်းၼၼ်ႉၶႃႈၼေႃႈ။ မိူဝ်းဢဝ်တီႈႁိူၼ်းဢေႃႈ ၽွင်းမိူဝ်ႈပွၵ်ႈႁိူၼ်းၼၼ်ႉၼေႃႈ။ ၸၢႆးၼႆႉသမ်ႉ မၼ်းသမ်ႉယိပ်းၸွမ်ပိဝ်ႁေၵေႃႈ မၼ်းယူႇတႅဝ်းၼႃႈၼၼ်ႉၶႃႈၼႃႇ။ ၶဝ်ၵေႃႈတေထၢင်ႇဝႃႈ မၼ်းပဵၼ်ၽူႈဢွၼ်ႁူဝ် ႁူဝ်ၼႃႈၼၼ်ႉၼေႃႈ။ မၼ်းပဵၼ်လၢႆးၽႅၼ်ၵၢၼ်ၶဝ်ၼၼ်ႉၶႃႈၼႃႇ။ တေႃႈလဵဝ်ၼႆႉ မၼ်းၶဝ်တေယွပ်းဢဝ် ၽႂ်ဢွၵ်ႇၼႃႈႁႅင်းၼႆၵေႃႈ တေယွပ်းဢဝ်ႁူဝ်မၼ်းၼႆႉၼေႃႈ။ ၵၢင်ဝၼ်းၼႆႉ ၼႄၵၢင်ၸႂ် ဢမ်ႇပဵၼ်သင် ၶဝ်ဢမ်ႇႁဵတ်းသင်ၶႃႈ။ တီႈဢၼ်ၶဝ်တေပိၵ်ႉတၢင်းၼႆႉ ၶဝ်တေပိၵ်ႉဝႆႉ တီႈဢၼ်ၶဝ်ပၼ်ၵႂႃႇလႄႈ ၶဝ်ပၼ်ၵႂႃႇ ၵေႃႈၼႃႇ ပေႃးဝႃႈ ၵၢင်ၶမ်ႈၵၢင်ၶိုၼ်း ၼႃႈမိူင်းလႅင်းၸိူဝ်းၼႆႉ ၽွင်းမိူဝ်ႈပွၵ်ႈႁိူၼ်း ၼႄၵၢင်ၸႂ်ပွၵ်ႈႁိူၼ်းၼႆႉၼႃႇ ၶဝ်ပႂ်ႉဢဝ်ၸိူင်ႉၼၼ်ၼေႃႈ။ မၼ်းၸၢႆးသိုပ်ႇလၢတ်ႈထႅင်ႈဝႃႈ ပလိၵ်ႈႁၢၼ်ၶဝ်ၼၼ်ႉ ယင်းပၢႆလွၵ်ႇငိုတ်ႈဝႆႉဝႃႈ တေဢမ်ႇလႆႈဢဝ်ၶႅပ်းႁၢင်ႈလႄႈ ဝီႇတီႇဢူဝ်ႇ လွင်ႈၼႄၵၢင်ၸႂ်ၼၼ်ႉ တၢင်ႇၼိူဝ်ၾဵတ်ႉသ်ပုၵ်ႉ ဢၼ်တၢင်ႇဝႆႉၸိူဝ်းၼၼ်ႉၵေႃႈ တေလႆႈမွတ်ႇၶိုၼ်း ပေႃးဢမ်ႇၼၼ် တေမႃးတိၵ်ႉယွပ်းၼႆယဝ်ႉ။ ယွၼ်ႉပိူဝ်ႈၼၼ်လႄႈ ၵူၼ်းၼုမ်ႇၵမ်ႈၽွင်ႈၵေႃႈ ဢမ်ႇႁတ်းၼွၼ်းႁိူၼ်းသေ လႆႈပၢႆႈၵႂႃႇၼွၼ်းတၢင်ႇတီႈ။ ႁူမ်ႈဝႃႈၼၼ်သေတႃႉ လွင်ႈၼႄၵၢင်ၸႂ်တႄႉ တေသိုပ်ႇႁဵတ်းယူႇ။ ယွၼ်ႉပိူဝ်ႈႁဵတ်းသၢင်ႈတႃႇတြႃးထုၵ်ႇမႅၼ်ႈလႄႈ ယုမ်ႇယမ်ဝႃႈ မၼ်းတိုၼ်းတေဢွင်ႇမၢင်ၼႆယဝ်ႉ။ ၵဵဝ်ႇလူၺ်ႈငဝ်းလၢႆးဝဵင်းၵုၼ်ႁဵင်ၼၼ်ႉသေ လုင်းၸၢႆးၸၢမ်ႇထုၼ်း ၽူႈတႅၼ်းၽွင်းပႃႇတီႇႁူဝ်သိူဝ် လၢတ်ႈၼႄၸုမ်းငဝ်းႁၢင်ႈသဵင်တႆးဝႃႈ တီႈၶဝ်ၼၼ်ႉ ဢၼ်ၺႃးတိၵ်ႉယွပ်းမီးသၢမ်ၵေႃႉ ပဵၼ်ၸၢႆးလိူၼ်ၶမ်း ၵုၼ်ႁဵင်၊ ၸၢႆးႁၢၼ် လႄႈတင်း ၸၢႆးမူဝ်းၸေႃႇ သမ်ႉၺႃးယွပ်းတီႈၵႃလိ။ ၶဝ်တင်းသၢမ်ၼၼ်ႉ ပဵၼ်ၽူႈၶဝ်ႈၸုမ်းပႃႇတီႇႁူဝ်သိူဝ်လွၼ်ႉလွၼ်ႉ။ ပလိၵ်ႈႁၢၼ်ၶဝ်မႃးတိၵ်ႉယွပ်းဢဝ်တီႈႁိူၼ်းၶဝ် မိူဝ်ႈဝၼ်းထီႉ 11 ထိုင်ႁူဝ်ၶမ်ႈ လႆႈၵႂႃႇၸႂ်းယဵမ်ႈၶဝ်တီႈႁူင်းပလိၵ်ႈႁၢၼ်ၵုၼ်ႁဵင်။ တႃႇၶဝ်တေလႆႈဢွၵ်ႇမႃးၶိုၼ်းၼၼ်ႉ တိုၵ်ႉၶတ်းၸႂ်ၶဝ်ႈႁႃဢုပ်ႇတူၺ်းၵူႈၽၢႆႇယူႇၼႆယဝ်ႉ။ တၢင်းၵုၼ်ႁဵင်ၼႆႉတႄႉ ၸၢႆးလိူၼ်ၶမ်း၊ တၢင်းၵႃလိၼႆႉ ပဵၼ်ၸၢႆးမူဝ်းၸေႃႇ သမ်ႉၸၢႆးႁၢၼ်ၼႆႉ ယွပ်းတႄႉဝႃႈ တႄႉဝႃႈပဵၼ်ယေးၶဝ်ၼႆၼၼ်ႉၼႃႇ။ တေႃႈလဵဝ်တႄႉ တိုၵ်ႉမီးႁူင်းတမ်းရူတ်ႇလႄႈ ၶႃႈၵေႃႈၵပ်းႁႃၵၼ်ၼႆလႄႈ ၽႃႈႁူမ်ႇၶူႈၼွၼ်းၵႂႃႇပၼ်ၶဝ် ၶႃႈတေၵႂႃႇၸႂ်းမႃးၵူၺ်း ၵႂႃႇထူပ်းတီႈ ပျူႇႁႃႇမူးၶဝ်မႃးဢေႈ။ ဝၼ်းၼိုင်ႈတႄႉ ပႆႇဝႃႈ လႄႈ ႁဝ်းၶႃႈတေပၼ်ငူပ်ႉငီႉတူၺ်းၵွၼ်ႇၼႆလႄႈ ႁဝ်းၶႃႈၵႂႃႇငူပ်ႉငီႉမႃးၼႆၼၼ်ႉၼေႃႈ။ ၵေႃႈၵႂႃႇငူပ်ႉငီႉမႃးၵေႃႈ ၶိုၼ်ႈၵၼ်ၼိူဝ်လွႆပုၼ်ႉၵၼ်ၼႆၼေႃႈ တီႈလုမ်းပျူႇႁႃႇၶဝ်ၵေႃႈ လႆႈ ႁဝ်းၶႃႈၵေႃႈ ၸမ် 8 မူင်းယဝ်ႉ ပေႃးၶဝ်ဢဝ်ၵေႃႈ မိူဝ်ႈၽုၵ်ႈႁဝ်းၵေႃႈ ၶိုၼ်းမႃးယဝ်ႉၼႆၼၼ်ႉၼႃႇၼေႃႈ။ တီႈၼမ်ႉၸၢင်လႄႈ ၶူဝ်လမ်ၼၼ်ႉသမ်ႉ ၼႂ်းဝၼ်းထီႉ 11 ၼႆႉ ၺႃးတိၵ်ႉယွပ်းမွၵ်ႈ 10 ၵေႃႉ။ လုင်းၸၢႆးၸေႃႇဝိၼ်း ပႃႇတီႇႁူဝ်သိူဝ်ၼမ်ႉၸၢင် လၢတ်ႈၼႄၸုမ်းငဝ်းႁၢင်ႈသဵင်တႆးဝႃႈ ဢၼ်ၺႃးတိၵ်ႉယွပ်းတီႈၼမ်ႉၸၢင် ၼႂ်းဝၼ်းထီႉ 11 မီးႁူၵ်းၵေႃႉ။ ဢၼ်ႁူႉၸၵ်းတႄႉ ပဵၼ်ဢူးဝိၼ်းၼၢႆႇ ႁူဝ်ပဝ်ႈၽၢႆႇၸွႆႈထႅမ်ၸၢပ်ႇပၼႃႉ လႄႈတင်း ၵႅမ်ႁူဝ်ပဝ်ႈပႃႇတီႇၼူၵ်ႉယုင်းၵေႃႉၼိုင်ႈ၊ ၽူႈၶဝ်ႈၸုမ်းသွင်ၵေႃႉ လိူဝ်ၼၼ်ႉတႄႉ ဢမ်ႇႁူႉၸၵ်း။ ဢၼ်ပဵၼ်ႁူဝ်ပဝ်ႈပႃႇတီႇၼူၵ်ႉယုင်း ၽူႈမၢႆလႄႈ တႅၼ်းၽွင်းၶဝ်သၢမ်ၵေႃႉတႄႉ ၺႃးတိၵ်ႉယွပ်းၸဵမ်မိူဝ်ႈဝၼ်းထီႉ 1 ယၢမ်းလဵဝ်ဢဝ်ၵႂႃႇၶင်ဝႆႉၼႂ်းတပ်ႉသိုၵ်း ၸလၶ တပ်ႉႁိူဝ်းမိၼ်ၼမ်ႉၸၢင်ၼႆယဝ်ႉ။ မႃးဝႃးၼႆႉ တီႈၼင်ႇမႃးဝႃးၼႆႉ မီးယူႇမွၵ်ႈႁႃႈႁူၵ်းၵေႃႉလႄႈ ပႃးၵႂႃႇယူႇ။ မိူဝ်ႈလဵဝ်တႄႉ ဢၼ်ႁူႉၸၵ်းလႆႈ ဢၼ်ၵူဝ်ႇဝဵၼ်းလၢႆႇၼႆႉ ဢၼ်ၼႆႉ ၵူၼ်းယိင်းမူတ်းတႄႉ ဢွၵ်ႇၶႃႈၼႃႇ။ ၶႃႈ ပေႃးယဝ်ႉၼႆႉ ၵူဝ်ႇထူၺ်း ၵူဝ်ႇသွင်ႇၼႆႉ သၢမ်ၵေႃႉၼႆႉတႄႉ ႁူႉၸၵ်းသေ ပေႃးယဝ်ႉၵေႃႈ ယိၼ်းဝႃႈလႆႈ ၸေႃႇတူႇထုၼ်းၵေႃႈ ပႃးၼႆဝႃႈ ယိၼ်းဝႃႈလႆႈၼႃႇ။ ပဵၼ်ၶႅမ်ႁူဝ်ပဝ်ႈၼူၵ်ႉယုင်းၶဝ်ၼႃႇ။ ဢၼ်သွင်ၵေႃႉၼႆႉတႄႉ ႁဝ်းပႆႇႁူႉၸၵ်းသေမၼ်းၼႃႇ။ ဢဝ်မႃးဝႃႈဝၼ်းလဵဝ် ဢၼ်တၢင်းၼႃႈၼႆႉတႄႉ ဝၼ်းထီႉ 1 ၼႆႉတႄႉ ယွပ်းၵႂႃႇၼႆ သၢမ်ၵေႃႉၼႃႇ။ ဢၼ်ဢူးၼေႇၸေႃႇၼႆႉ ၵူဝ်ႇလႃႉထူၺ်း ၸၢႆးလႃႉဝူၼ်းၼႆႉ သၢမ်ၵေႃႉတႄႉ ဝၼ်းထီႉ 1 ၼႆႉတႄႉ ၶဝ်ယွပ်းဝႆႉၵမ်းလဵဝ်ၼၼ်ႉ။ ဝႆႉၼႂ်းတပ်ႉဝႃႈ ယိၼ်းဝႃႈလႆႈ တပ်ႉသလၶ။ တီႈဝဵင်းၶူဝ်လမ်ၼႆႉၵေႃႈ ၼႂ်းဝၼ်းထီႉ 11 ၼႆႉ တပ်ႉသိုၵ်းလႄႈ ပလိၵ်ႈႁၢၼ်ၶဝ် မႃးတိၵ်ႉယွပ်းၵႂႃႇ ၵူၼ်းၼႄၵၢင်ၸႂ်သၢမ်ၵေႃႉလႄႈ ၵူၼ်းဢဝ်တဝ်ႈလဝ်ႈဝုတ်ႉသႂ်ႇၶဝ်ၵေႃႉၼိုင်ႈ။ တႃႇၵေႃႉၼိုင်ႈတႄႉ ဢွၵ်ႇမႃးၶိုၼ်းယၢမ်းႁူဝ်ၶမ်ႈ ယွၼ်ႉသင်လႄႈ လွတ်ႈမႃးၼႆ ဢမ်ႇႁူႉလီၼႆယဝ်ႉ။ ၵူၼ်းၼုမ်ႇလႃႈသဵဝ်ႈၵေႃႉၼိုင်ႈၵေႃႈလၢတ်ႈဝႃႈ တီႈလႃႈသဵဝ်ႈၼႆႉ ၶဝ်မႃးတိၵ်ႉဢဝ်ၵႂႃႇ ၵူၼ်းၼုမ်ႇၼႄၵၢင်ၸႂ်သွင်ၵေႃႉ တီႉၵႂႃႇမိူဝ်ႈဝၼ်းထီႉ 10 တီႈတၢင်ႉယၢၼ်းသမ်ႉ တီႉၵႂႃႇၼိုင်ႈၵေႃႉ ဢၼ်ပလိၵ်ႈႁၢၼ်ၶဝ် မၢႆႁူဝ်ဝႆႉထႅင်ႈသွင်ၵေႃႉသမ်ႉ လႆႈလႅၼ်ႈပၢႆႈဝႆႉ။ လိူဝ်သေၼႆႉ တီႈမူႇၸေႊ ႁူဝ်ပၢင်ႇလႄႈ မိူင်းယႆၵေႃႈ မီးၵူၼ်းၺႃးတီႉၺွပ်းယူႇ ၵူၺ်းၵႃႈ လၢႆၵေႃႉၼႆတႄႉ ဢမ်ႇပႆႇလႆႈႁူႉၼႆယဝ်ႉ။ ၼႂ်းဝၼ်းထီႉ 11 လႄႈ 12 ၼႆႉ လႆႈႁၼ်တပ်ႉသိုၵ်းလႄႈ ပလိၵ်ႈႁၢၼ်ၶဝ် လႄႇႁႃတီႉၺွပ်းၶူးမေႃယႃလႄႈ ၶႃႈႁၢပ်ႇၵၢၼ်ၶုၼ် ဢၼ်တူင်ႉၼိုင် CDM Civil Disobedience Movement ဢၼ်ၶတ်းၶႂၢင်ၶေႃႈၸီႉသင်ႇသေ ဢမ်ႇလူင်းၵၢၼ်ၼၼ်ႉ လၢႆလၢႆတီႈ မိူၼ်ၼင်ႇ ႁူင်းယႃမိူင်းသူႈ၊ ႁူင်းယႃမိူင်းပၼ်ႇ၊ ၸၼ်ႉၸွမ်လူင်လႃႈသဵဝ်ႈလႄႈ ၼႂ်းဝဵင်းလူင်တူၼ်ႈတီးၵေႃႈပႃး။ ၵူၺ်းၵႃႈ မီးၵူၼ်းႁိမ်းႁွမ်း ပီႈၼွင်ႉၵူၼ်းမိူင်း ၼႂ်းပွၵ်ႉၼႂ်းယွမ်ႇၶဝ် ဢွၼ်ၵၼ်မႃးလွမ်ႉႁွပ်ႈႁႄႉၵင်ႈပၼ် တွႆႇမေႃႈတွႆႇပုင်း သူင်ႇသဵင်လင်သေ ႁူၺ်းသေႃႇၵၼ်မႃး ႁၢမ်ႈတပ်ႉဝႆႉလႄႈ ဢမ်ႇၸၢင်ႈတီႉၺွပ်းသေ ပွၵ်ႈမိူဝ်းၵႂႃႇၶိုၼ်းယူႇယဝ်ႉ။ မိူဝ်ႈဢၼ်တပ်ႉသိုၵ်းလႄႈ ပလိၵ်ႈႁၢၼ်ၶဝ် လႄႇႁႃတီႉၺွပ်းၵူၼ်းမိူင်းယူႇၼၼ်ႉ ၽၢႆႇၼိုင်ႈသမ်ႉ ၼႂ်းဝၼ်းထီႉ 12 ၼႆႉ လူင်ပွင်ၸိုင်ႈတပ်ႉသိုၵ်း ပွႆႇဢွၵ်ႇပၼ်ၵူၼ်းတူၵ်းၶမ်ၶွၵ်ႈ တၢင်းမိူင်းပတ်းပိုၼ်ႉ 23,369 ၵေႃႉ။ ၼႂ်းၼၼ်ႉ ၵူဝ်ပႃးမႃး ၵူၼ်းႁၢႆႉ ဢၼ်ဢမ်ႇပႅတ်ႈလႆႈၾိင်ႈယၢမ်ႈဢၵျၢင်ႉၵဝ်ႇၶဝ်သေ မႃးႁဵတ်းမိူၵ်ႈမႂ်ႈၶိုၼ်းလႄႈ ၵူၼ်းမိူင်းၶဝ် ဢွၼ်ၵၼ်လွမ်လွမ်မႆႈၸႂ်ဝႆႉယူႇယဝ်ႉ။ ၶႃႈႁဝ်း ယိင်းလႃႇဝၼ်း ဢၢၼ်ႇၶၢဝ်ႇၶႃႈဢေႃႈ။ မႂ်ႇသုင်ၶႃႈ။